မႂ်ႇသုင်ထႅင်ႈဝၼ်းၶႃႈ ပီႈၼွင်ႉၽူႈလဵပ်ႈႁဵၼ်းတူၺ်း ပၢႆးၶိုတ်းတၼ်းမၢၵ်ႈမီးၶိုၼ်ႈယႂ်ႇၶွင် ယူႇထုပ်ႉ ၸၢႆးၸၢႆးၶႃႈၼႃႇၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ပႆႇတၼ်းသွၼ်ဢင်းၵိတ်ႉၶႃႈ။ ၶႃႈတေမႃးလၢတ်ႈၼႄလွင်ႈ telling and sharing ၼႆႉၶႃႈၼေႃႈ။ Telling and sharing ၼႆႉ မၼ်း ပေႃးႁဝ်းပဵၼ်ၵူၼ်းၵေႃႉၼိုင်ႈ ဢၼ်ၶႂ်ႈလၢတ်ႈ ၶႂ်ႈၸႅၵ်ႇၽႄ တၢင်းႁူႉတၢင်းႁၼ်ပိူၼ်ႈၼႆႉ ႁဝ်းတေလႆႈပဵၼ်ၵူၼ်းၸိူင်ႉၼၼ်ၶႃႈၼေႃႈ။ မၼ်းမီးသၢမ်လွင်ႈၶႃႈ။ သၢမ်လွင်ႈၼႆႉ မၼ်းဝႃႈ ၼိုင်ႈ ႁဝ်းလူဝ်ႇလႆႈ သၵိလ်း ၼႆႉၼေႃႈ။ ၵႂၢမ်းဢင်းၵိတ်ႉၶဝ်ဝႃႈ ႁဝ်းလူဝ်ႇလႆႈမီး သၵိလ်း ၼႆႉ ႁဝ်းလူဝ်ႇလႆႈမီးၼမ်ႉၵတ်ႉတၢင်းၶႅၼ်ႇ လႅၼ်ႇၽၢႆဝႆႉ ၼႂ်းလွင်ႈဢၼ်ႁဝ်းၶႂ်ႈလၢတ်ႈ ၶႂ်ႈၸႅၵ်ႇၽႄပၼ်ပိူၼ်ႈၼၼ်ႉၶႃႈ။ ႁဝ်းတေလႆႈၵတ်ႉၶႅၼ်ႇ ၼႂ်းလွင်ႈၼၼ်ႉၶႃႈၼႃႇၼေႃႈ။ သွင်ၼႆႉ ႁဝ်းသမ်ႉတေလႆႈပဵၼ်ၵူၼ်း generous ၼႆၶႃႈ။ Generous ဝႃႈၼႆ မၼ်းပွင်ႇၵူၼ်းမီးၼမ်ႉၸႂ်ၸေႇတၼႃႇ မီးၸႂ်ၵႂၢင်ႈၼၼ်ႉၶႃႈၼႃႇ။ ပေႃးႁဝ်းမီးၸႂ်ၵႂၢင်ႈ ႁဝ်းမီးၸႂ်ၶႂ်ႈၸႅၵ်ႇ ၶႂ်ႈယိုၼ်ႈ ၶႂ်ႈၽႄပၼ်ပိူၼ်ႈၵႂႃႇၼၼ်ႉၵွၼ်ႇၶႃႈဝႃႈ ႁဝ်းၸင်ႇတေၸၢင်ႈၵႂႃႇၸႅၵ်ႇၽႄပၼ်ပိူၼ်ႈလႆႈၼႆၶႃႈ။ ၼၼ်ႉၶဝ်ဝႃႈ generous ၼႃႇ။ သၢမ်ၼႆႉၵေႃႈ မၼ်းပဵၼ် systematic ၵူၼ်းၵေႃႉဢၼ်မီးလွၵ်းလၢႆး ပိူင်လွၵ်းလၢႆးသၢင်ႈလီလီၵွၼ်ႇၶႃႈဝႃႈ။ ႁဝ်းၶိုၼ်းမႃးထတ်းသၢင်တူၺ်း ၼႂ်းၵႂၢမ်းသၢမ်ၶေႃႈ သၵိလ်း generous လႄႈတင်းဝႃႈ systematic ၶႃႈၼႃႇၼေႃႈ။ သၵိလ်းၼႆႉ ပေႃးဝႃႈႁဝ်းဢမ်ႇၵတ်ႉၶႅၼ်ႇ ႁဝ်းဢမ်ႇလူင်ႉလႅၼ်ႇၼႂ်းလွင်ႈၼၼ်ႉ ႁဝ်းယင်းဢမ်ႇတႅၵ်ႇလႅင်းၼႆ ႁဝ်းၶႂ်ႈၵႂႃႇလၢတ်ႈၼႄပိူၼ်ႈၼႆ ပိူၼ်ႈၵေႃႈဢမ်ႇမီးဝၼ်းတႃႇတေပွင်ႇလွင်ႈဢၼ်ႁဝ်းၶႂ်ႈလၢတ်ႈၼႆႉလႆႈၶႃႈ။ Generous ပေႃးႁဝ်းဢမ်ႇမီးၼမ်ႉၸႂ်ၵႂၢင်ႈၼႆ မိူဝ်ႈၶႂ်ႈႁဵတ်းၵူၺ်းႁဝ်းႁဵတ်း ပေႃးဝႃႈမၼ်းႁိုင်မႃးၼႆ ႁဝ်းဢမ်ႇယိူၼ်ႉလႆႈၶႃႈ။ လွင်ႈၵၢၼ်ၸိူင်ႉၼၼ်ၶႃႈၼႃႇၼေႃႈ ႁဝ်းဢမ်ႇယိူၼ်ႉၵၼ်ႈလႆႈ ႁဝ်းဢမ်ႇမီးၸႂ်ၶႂ်ႈၸႅၵ်ႇၶႂ်ႈၽႄလႆႈ တဵမ်တဵမ်ထူၼ်ႈထူၼ်ႈၶႃႈ။ ႁဝ်းတေမီးပၼ်ႁႃမႃးၶႃႈ။ ၵွပ်ႈပိူဝ်ႈၼၼ် ႁဝ်းဝႃႈတေလႆႈမီးၸႂ်ၵႂၢင်ႈၶႃႈၼေႃႈ generous မီးၼမ်ႉၸႂ်ၸေႇတၼႃႇ တဵမ်တဵမ်ထူၼ်ႈထူၼ်ႈၶႃႈ ဝႃႈၼၼ်ၶႃႈၼေႃႈ။ ထႅင်ႈဢၼ်မႃး systematic ၶႃႈ။ Systematic ၼႆႉ ပေႃးဝႃႈၼမ်ႉၵတ်ႉတၢင်းၶႅၼ်ႇႁဝ်းၵေႃႈမီးယဝ်ႉ ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်လႄႈ ၸႂ်ၵႂၢင်ႈႁဝ်းၵေႃႈမီးတဵမ်ထူၼ်ႈယဝ်ႉ ႁဝ်းၶႂ်ႈပၼ်ပိူၼ်ႈၼႆၸႂ်ႈ။ Systematic လွၵ်းလၢႆးမၼ်းၼႃႇ ႁဝ်းယင်းဢမ်ႇမီးလွၵ်းလၢႆး ပိူင်လၢႆးဢၼ်တႃႇႁဝ်းတေပၼ်ပိူၼ်ႈ ႁႂ်ႈပိူၼ်ႈပေႃးပွင်ႇလႆႈလီလီ လွၵ်းလၢႆးပိူင်ပၼ်ႁဝ်းဢမ်ႇၶႅမ်ႉၼႆၸိုင် ပိူၼ်ႈဢမ်ႇၶဝ်ႈၸႂ်လႆႈၶႃႈ။ မၢင်ၵေႃႉႁဵၼ်းၵေႃႈႁဵၼ်းယဝ်ႉ ၸၼ်ႉသုင်သုင်ၵေႃႈမီးၶႃႈ ၵတ်ႉၶႅၼ်ႇထူၼ်ႈဢဝ်ၶႃႈ။ ၶဝ်ၵႂႃႇလၢတ်ႈၼႄပိူၼ်ႈ ၶဝ်သွၼ်ပိူၼ်ႈၼႆ မၼ်းဢမ်ႇပွင်ႇၶႃႈၼႃႇ ႁဵတ်းၼၼ်ၵေႃႈမီးၼေႃႈ။ ဢၼ်ပိူင်လူင်တႄႉ ၵမ်ႈၼမ်ပဵၼ်ၶႃႈ ပေႃးၵူၼ်းၸိူဝ်းမႃးႁဵၼ်းလိၵ်ႈတီႈၶႃႈၵေႃႈ လႆႈႁဵၼ်းသင်တီႈၶႃႈ ၵမ်ႈၼမ်ၼမ်ၼႆႉ ပေႃးဢမ်ႇထွမ်ႇၶႃႈ 2-3 လိူၼ်ၼႆႉ တင်းပႆႇပွင်ႇၶႃႈ ၶဝ်ၶႂ်ႈဝႃႈ။ ပေႃးၼၼ်ၵေႃႈ telling and sharing ၼႆႉၶႃႈၼႃႇၼေႃႈ ပေႃးဝႃႈ လွင်ႈလၢတ်ႈ လွင်ႈၸႅၵ်ႇၽႄ တၢင်းႁူႉတၢင်းႁၼ်ပၼ်ပိူၼ်ႈၼႆႉ တေလႆႈမီးသၢမ်ၶေႃႈ သၵိလ်း generous and systematic ပေႃးဢဝ်ၵႂၢမ်းတႆးဝႃႈၵေႃႈ တေလႆႈၵတ်ႉၶႅၼ်ႇလူင်ႉလႅၼ်ႇ ၼႂ်းလွင်ႈႁဝ်းတေၸႅၵ်ႇၽႄ တေလႆႈမီးၼမ်ႉၸႂ်ၵႂၢင်ႈ တေလႆႈမီးၼမ်ႉၸႂ်ၸေႇတၼႃႇ လီလီငၢမ်းငၢမ်း။ သၢမ်မႃးၵေႃႈ တေလႆႈမီးလွၵ်းလၢႆးပိူင် ဢၼ်ႁဝ်းတႃႇတေပျႃးၼႄပိူၼ်ႈ သွၼ်ၼႄပိူၼ်ႈလီလီၼၼ်ႉၶႃႈၼႃႇၼေႃႈ။ ပေႃးၼႆ မႂ်ႇသုင်ၵၼ်ၶႃႈ။ ယွၼ်းၸႅၵ်ႇၽႄ ပိုၼ်ႉႁူႉပၢႆးႁၼ်လွင်ႈဢၼ်ၼႆႉ ပၼ်ၸူးတီႈၵူၼ်းတူၺ်း ယူႇထုပ်ႉၶဝ်တင်းသဵင်ႈၶႃႈ။ ပေႃးဝႃႈလႆႈၸႂ်ၸိုင် ယႃႇပေလိုမ်း တဵၵ်းလၢႆႉ လႄႈ သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ။